မႂ်ႇသုင်ၶႃႈ ၸူမ်းသိူဝ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် တႆးလွတ်ႈလႅဝ်းၶဝ်တင်းသဵင်ႈ။ မိူဝ်ႈၼႆႉ လိူၼ် 9 မႂ်ႇ 10 ၶမ်ႈ ပီတႆး 2112 ၼီႈ ပီၶရိတ်ႉ 2018 လိူၼ်ဢေႃးၵၢတ်ႉ ဝၼ်းထီႉ 21 ၼႆၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမီးတင်းၶၢဝ်ႇ သင်ၶၸဝ်ႈလႄႈ ပေႃႈမႄႈပီႈၼွင်ႉၵူၼ်းမိူင်းဝဵင်းၼမ်ႉၶမ်း လွတ်ႈႁေႃးထမ်းတြႃး သူင်ႇယိုၼ်ႈထိုင်ပၼ် ၼၢင်းမူႁွမ် ဢၼ်ထုၵ်ႇသိုၵ်းပလွင် TNLA တီႉၺွပ်းတူဝ်ၵႂႃႇ။ ဢိင်ပႃးတင်းၶၢဝ်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ႁူပ်ႉထူပ်းပၼ်ပိုၼ်ႉႁူႉ လုၵ်ႈႁဵၼ်းၸၼ်ႉၸွမ် တီႈဝဵင်းလူင်တူၼ်ႈတီးၼႆသေ တေမႃးလူဢၢၼ်ႇၼႄပီႈၼွင်ႉႁဝ်းၶဝ်ၵႂႃႇယူႇၼႆၶႃႈ။ မိူဝ်ႈဝၼ်းထီႉ 19 လိူၼ်ဢေႃးၵၢတ်ႉ ပီ 2018 ယၢမ်းႁူဝ်ၶမ်ႈ မွၵ်ႈ 17 မူင်း သင်ၶၸဝ်ႈလႄႈ ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းဝဵင်းၼမ်ႉၶမ်း ၸိုင်ႈတႆးပွတ်းႁွင်ႇ လႆႈမီးလွင်ႈႁူမ်ႈၵၼ် လွတ်ႈႁေႃးထမ်းတြႃး သူင်ႇမႅတ်ႉတႃႇ ယိုၼ်ႈထိုင်ပၼ် ၼၢင်းမူႁွမ် ဢၼ်ထုၵ်ႇသိုၵ်းပလွင် TNLA တီႉၺွပ်းဢဝ်တူဝ်ၵႂႃႇ မိူဝ်ႈဝၼ်းထီႉ 17 လိူၼ်ဢေႃးၵၢတ်ႉ ပီ 2018 ၼၼ်ႉ ႁႂ်ႈယူႇလီၵိၼ်ဝၢၼ် လွတ်ႈၽေးၶဵၼ်လႄႈ ႁႂ်ႈလႆႈၸူဝ်းပွၵ်ႈၶိုၼ်းတၢင်းႁိူၼ်း ဝႃႈၼင်ႇၼႆ။ ပၢင်လွတ်ႈႁေႃးထမ်းတြႃးၼႆႉ လႆႈၸတ်းႁဵတ်းၵႂႃႇဢွင်ႈတီႈ ဝတ်ႉၽြႃးလူင် ၸဝ်ႈၵေႃႇမိူင်း ဝဵင်းၼမ်ႉၶမ်းသေ မီးသင်ၶၸဝ်ႈ ပေႃႈမႄႈပီႈၼွင်ႉၵူၼ်းမိူင်း ၶိုၼ်ႈႁွတ်ႈတင်းၼမ်လႄႈ ဢွၼ်ၵၼ်လွတ်ႈႁေႃးတြႃး သူင်ႇမႅတ်ႉတႃႇ ယိုၼ်ႈထိုင်ပၼ် ႁႂ်ႈႁွတ်ႈထိုင်တီႈ ၼၢင်းမူႁွမ် ဢၼ်ထုၵ်ႇသိုၵ်းပလွင် TNLA တီႉၺွပ်းတူဝ်ၵႂႃႇၼၼ်ႉသေ ႁႂ်ႈလႆႈၸူဝ်းပွၵ်ႈမႃးႁႃ ပေႃႈမႄႈပီႈၼွင်ႉ ဢၼ်ၵိုတ်းတၢင်းႁိူၼ်းယေးၶိုၼ်းသေၵမ်း ဝႃႈၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ မိူဝ်ႈဝၼ်းထီႉ 17 လိူၼ်ဢေႃးၵၢတ်ႉ ပီ 2018 ၼႆႉ သိုၵ်းပလွင် TNLA ႁႅင်းသိုၵ်းႁႃႈၵေႃႉ ၶီႇၵႃးပႃႇၸရူဝ်ႇ ပႃးတင်းၵွင်ႈပွတ်းသေ ၶဝ်ႈၵႂႃႇတီႈၼႂ်းပွၵ်ႉႁူဝ်ၼွင် ဝဵင်းၼမ်ႉၶမ်းယဝ်ႉ ၵႂႃႇတီႉၺွပ်းၼၢင်းမူႁွမ် ဢၼ်ပဵၼ်ၵူၼ်းမိူင်းၽၢၵ်ႇၵႃ ဢၼ်ဢမ်ႇမီးတၢင်းၽိတ်းသင်လႄႈ ႁဵတ်းႁႂ်ႈပေႃႈမႄႈပီႈၼွင်ႉ ဢၼ်ၵိုတ်းတၢင်းႁိူၼ်းယေး ပဵၼ်ဢၼ်မႆႈၸႂ်ၸွမ်းတႄႉတႄႉဝႃႈဝႃႈ ဝႃႈၼင်ႇၼႆ။ မိူဝ်ႈဝၼ်းထီႉ 19 လိူၼ်ဢေႃးၵၢတ်ႉ ပီ 2018 ၼႆႉ မၢႆးဢၢႆႈၸေႃႇ သိုၵ်းပလွင် TNLA လၢတ်ႈတီႈသိုဝ်ႇၶၢဝ်ႇ BBC ၵႂႃႇဝႃႈ ၼၢင်းမူႁွမ်ၼႆႉ မီးလွင်ႈပူၼ်ႉပႅၼ်ပၵ်းပိူင်မၢႆမီႈ ၶွင်သိုၵ်းပလွင် TNLA လႄႈ ၸုမ်းႁဝ်းၶႃႈ ၸင်ႇလႆႈတီႉၺွပ်းၵုမ်းၶင်တူဝ်မၼ်းၼၢင်းဝႆႉ ဝႃႈၼႆ။ မိူဝ်ႈဝၼ်းထီႉ 17 လိူၼ်ဢေႃးၵၢတ်ႉ ပီ 2018 ၼႆႉၵူၺ်းၼင်ႇၵဝ်ႇ ယူႇတီႈပေႃႈမႄႈပီႈၼွင်ႉၵူၼ်းမိူင်းဝဵင်းၼမ်ႉၶမ်းသေ လႆႈမီးလွင်ႈတႅမ်ႈလိၵ်ႈတၢင်ႇထိုင် ယွၼ်းတၢင်းၸွႆႈထႅမ်တီႈ ပႃႇတီႇမႂ်ႇသုင်ၸိုင်ႈတႆး SSPP/SSA ဢၼ်ပဵၼ်ၸုမ်းဢူၺ်းလီၵၼ်တင်းသိုၵ်းပလွင် TNLA ၵႂႃႇယူႇၼႆ လႆႈႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆ။ ယူႇတီႈၽူႈမီးပုၼ်ႈၽွၼ်း လုမ်းၵပ်းသၢၼ်ၵူၼ်းမိူင်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA လႆႈမီးလွင်ႈၵႂႃႇႁူပ်ႉထူပ်း လုၵ်ႈႁဵၼ်းၸၼ်ႉၸွမ် ဢၼ်ၵႂႃႇယူႇသဝ်းဝႆႉတီႈႁူင်းႁေႃၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းလူင်တူၼ်ႈတီးသေ လႆႈမီးလွင်ႈပၼ်ပိုၼ်ႉႁူႉပၢႆးႁၢၼ်တင်းၼမ်လႄႈ ပၼ်ႁႅင်းၸႂ်လုၵ်ႈႁဵၼ်းၶဝ်ၵႂႃႇ ၸဵမ်ၸိူဝ်းၼႆႉ ဝႃႈၼင်ႇၼႆ။ မိူဝ်ႈဝၼ်းထီႉ 19 လိူၼ်ဢေႃးၵၢတ်ႉ ပီ 2018 ယၢမ်းႁူဝ်ၶမ်ႈ 18 မူင်း ၸဝ်ႈဢုမ်ႇၶိူဝ်း ဢၼ်ပဵၼ်ၽူႈၵွၼ်းလုမ်းၵပ်းသၢၼ်ၵူၼ်းမိူင်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ဝဵင်းလူင်တူၼ်ႈတီး ၸိုင်ႈတႆးပွတ်းၸၢၼ်း မီးလွင်ႈၵႂႃႇႁူပ်ႉထူပ်းလုၵ်ႈႁဵၼ်းၸၼ်ႉၸွမ် ဝဵင်းလူင်တူၼ်ႈတီးသေ မွၵ်ႇလၢတ်ႈပၼ်ပိုၼ်ႉႁူႉလုၵ်ႈႁဵၼ်း ၵဵဝ်ႇလူၺ်ႈလွင်ႈ ပိူင်ၾႅတ်ႇတရႄႇ ၶေႃႈယိူင်းဢၢၼ်းမုၵ်ႉၸုမ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ဢိၵ်ႇတင်းထွတ်ႈမႅတ်ႈသီႇယိူင်ႈ ဢၼ်ပဵၼ်ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇလႄႈ ပိုၼ်ႉႁူႉပၢႆးႁၢၼ်ထႅင်ႈလၢႆလၢႆလွင်ႈ ၸိူဝ်းၼႆႉ ဝႃႈၼႆ။ ၼႂ်းပၢင်ႁူပ်ႉထူပ်းပၼ်ပိုၼ်ႉႁူႉပၢႆးႁၢၼ် တီႈလုၵ်ႈႁဵၼ်းၸၼ်ႉၸွမ် ဝဵင်းလူင်တူၼ်ႈတီးၼႆႉ မီးလုၵ်ႈႁဵၼ်းၸၼ်ႉၸွမ် ၶိုၼ်ႈႁွတ်ႈထွမ်ႇငိၼ်းၸွမ်း 45 ၵေႃႉၼႆ လႆႈႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆ။ ဢေႃႈၶႃႈ ၶၢဝ်ႇငၢဝ်းတႆးလွတ်ႈလႅဝ်းၶႃႈ ဝၼ်းမိူဝ်ႈၼႆႉ မီးၼင်ႇၼႆသေ ယိၼ်းလီယိၼ်းၸူမ်း ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆးလွတ်ႈလႅဝ်းၶဝ်တင်းသဵင်ႈယူႇၶႃႈ။ မႂ်ႇသုင်ၶႃႈ။